မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶွမ်ႇပၼီႇၸိုဝ်ႈယႂ်ႇတီႈၼိုင်ႈ ပိုၼ်ၽၢဝ်ႇပူတ်းဢွၵ်ႇၽူႈႁၢပ်ႇၵၢၼ် 1600 ၵေႃႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မီးၼၢင်းမႄႈဝၢၼ်ႈၵေႃႉၼိုင်ႈ လွမ်ဢဝ်ၼမ်ႉယႃၶႃႈၸိူဝ်ႉၼႆႉ သႂ်ႇလေႃးၼႂ်းတဝ်ႈၼူမ်း ႁႅဝ်ၵေႃႈပၼ်လုၵ်ႈမႄႈလဵင်ႉၵိၼ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇ သူင်ႇသင်ႇပီၵဝ်ႇ ႁဵတ်းၸိူင်ႉၼႆၼေႃႈ။ မီးၶွမ်ႇပၼီႇၸိုဝ်ႈယႂ်ႇတီႈၼိုင်ႈၶႃႈၼေႃႈ ယူႇဝႆႉတီႈၸႄႈတွၼ်ႈၽဵတ်ႉပူရီၼႆၶႃႈ ပိုၼ်ၽၢဝ်ႇပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ 1600 ၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွမ်ႇပၼီႇ ၶေႃးၶမ်း ဢီးလႅၵ်ႉထရေႃးၼိၵ်ႉ ၼႆၶႃႈဢေႃႈ တေလႆႈဝႃႈပဵၼ်ၶွမ်ႇပၼီႇဢၼ်ႁဵတ်းၵဵဝ်ႇလူၺ်ႈလွင်ႈ ၶိူင်ႈၸႂ်ႉၶူဝ်းတိုဝ်း ဢီးလႅၵ်ႉထရေႃးၼိၵ်ႉ ဢၼ်ယႂ်ႇ ပဵၼ်ႁူင်းၵၢၼ်ႁူင်းငၢၼ်းၶွမ်ႇပၼီႇဢၼ်ယႂ်ႇတီႈၼႂ်းမိူင်းထႆးၶႃႈ။ ၼႆႉၵေႃႈလႆႈသင်ႇၵိုတ်းလိုဝ်ႈၶႃႈၼေႃႈ သင်ႇပူတ်းဢွၵ်ႇၽူႈႁၢပ်ႇၵၢၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ 1600 ၵေႃႉၼႆၶႃႈ။ လိူဝ်သေၼၼ်ႉၵေႃႈ တေပၼ်ပႃးငိုၼ်းၵႃႈယွတ်ႇတႅၼ်း လွင်ႈလႆႈပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ ပွၵ်ႈၵမ်းၼႆႉ ၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းႁဵတ်းၵၢၼ်ၵေႃႉၼိုင်ႈၼႆႉၵေႃႈ လၢတ်ႈၼႄဝႃႈ ပဵၼ်သမ်ႉဝႃႈ ၶွမ်ႇပၼီႇတေၶပ်းၶိုင်ႁဵတ်းၸွမ်းၼင်ႇပၵ်းပိူင်လႄႈ ပၼ်ၵႃႈယွတ်ႇတႅၼ်း ဢၼ်လႆႈပူတ်းဢွၵ်ႇၵၢၼ်ဝႃႈၼႆသေတႃႉၵေႃႈ ယင်းမီးလွင်ႈမႆႈဢူၵ်းမႆႈၸႂ် တွၼ်ႈတႃႇဢၼႃႇၵၢတ်ႈမိူဝ်းၼႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈဢမ်ႇမီးၵၢၼ်မီးငၢၼ်းႁဵတ်းယဝ်ႉၵေႃႈ တေလႆႈႁႃၵၢၼ်ငၢၼ်းဢၼ်မႂ်ႇႁဵတ်း လွင်ႈဝတ်းလွင်ႈဝႆ ဝႃႈသင်ဝႃႈ ႁဵတ်းၸိူင်ႉၼႆ ပဵၼ်ဢၼ်ၼၵ်းၸႂ်ဝႆႉယူႇ ႁဵတ်းၸိူင်ႉၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈ ယွၼ်ႉပိူဝ်ႈဝႃႈ ၵိုင်ႉၵၢင်ႉသေလႄႈ လႆႈမႃးငိၼ်းၶၢဝ်ႇငၢဝ်းၸိူင်ႉၼင်ႇၼႆၼႆၶႃႈဢေႃႈ။ တၢင်းၾၢႆႇၽူႈၸွႆႈထႅမ်ႁႅင်းၵၢၼ်ၼႆႉၵေႃႈ လၢတ်ႈဝႃႈ ၶူင်းၵၢၼ်ဢၼ်ၼႆႉၼႆႉ ပဵၼ်ၶူင်းၵၢၼ်ယႂ်ႇတီႈၼႂ်းမိူင်းထႆး မီးၵိင်ႇၽႄယူႇလၢႆလၢႆတီႈၼႆၶႃႈဢေႃႈ။ ၼႂ်းပွၵ်ႈၵမ်းၼႆႉၵေႃႈ မီးၵူၼ်းမိူင်းႁူမ်ႈတုမ် ထုၵ်ႇၺႃးပူတ်းဢွၵ်ႇၵၢၼ်ၼႆႉ 1600 ၵေႃႉၼႃႇ။ ဢၼ်ၵိင်ႇၽႄႁူင်းၵၢၼ်ႁူင်းငၢၼ်းၼႆႉ တၢင်ႇတီႈတၢင်ႇတၢင်းၵေႃႈ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ထႅင်ႈ ဢၼ်ႁူဝ်မိုၼ်ႇမၼ်းၶႃႈဢေႃႈ။ လွင်ႈတၢင်းတီႈဢၼ်ပိူၼ်ႈ ပိုၼ်ၽၢဝ်ႇပူတ်းၼႆႉတႄႉၵေႃႈ ဢိင်ၼိူဝ်ငဝ်းလၢႆးလၢႆလွင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ငဝ်းလၢႆးပၢႆးမၢၵ်ႈမီးၶႃႈၼေႃႈ လွင်ႈငိုၼ်းၶဝ်ႈငိုၼ်းဢွၵ်ႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ပဵၼ်သမ်ႉဝႃႈ ၶွမ်ႇပၼီႇတေၶပ်းၶိုင်ႁဵတ်းၸွမ်းၼင်ႇ ပၵ်းပိူင်မၢႆမီႈဝၢၼ်ႈမိူင်းမီးလႄႈ ပၼ်ၵႃႈယွတ်ႇတႅၼ်းဝႃႈၼႆသေတႃႉၵေႃႈ ပီႈၼွင်ႉႁႅင်းၵၢၼ်တႄႉၵေႃႈ ပဵၼ်ဢၼ်မႆႈၸႂ်ဝႆႉယူႇၼၼ်ႉၼႃႇၼေႃႈ။ ဢမ်ႇဝႃႈတေပဵၼ်လွင်ႈယူႇလွင်ႈၵိၼ် လွင်ႈၵၢၼ်ငိုၼ်း ပႃးၸဵမ်လွင်ႈဝတ်းလွင်ႈဝႆဝႃႈ ၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းၽၢၵ်ႇတွၼ်ႈထိုင်ပၼ်ႁႅင်းၵၢၼ်တၢင်ႇၵေႃႉတၢင်ႇၵူၼ်း ဢၼ်ႁဵတ်းၵၢၼ်ဝႆႉယူႇတီႈတၢင်ႇတီႈတၢင်ႇတၢင်း တၢင်ႇႁူင်းၵၢၼ်ႁူင်းငၢၼ်းဝႃႈ ႁႂ်ႈလႆႈသတိၵၼ် ႁႂ်ႈမေႃပႅင်းၵိၼ်ပႅင်းၸၢႆႇ ႁင်းၽႂ်ႁင်းမၼ်းလႃႈ ႁဵတ်းၼႆၶႃႈဢေႃႈ။ ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းဢွၵ်ႇၶိူင်ႈဢီးလႅၵ်ႉထရေႃးၼိၵ်ႉ ၾႆးၾႃႉၼႆႉၼႆၶႃႈၼႃႇ မိူဝ်ႈလိူၼ်ထူၼ်ႈ 9 ပူၼ်ႉမႃးၼၼ်ႉၵေႃႈ လႆႈပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ 1400 ၵေႃႉၼႆၶႃႈဢေႃႈ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉႁဵဝ်ၵေႃႈ ႁဵတ်းႁႂ်ႈႁႅင်းၵၢၼ်ဢၼ်မီးဝႆႉယူႇတီႈႁူင်းၵၢၼ်ႁူင်းငၢၼ်း ၵိင်ႇၽႄတၢင်ႇတီႈၵေႃႈ ဢွၼ်ၵၼ်ၼၵ်းၸႂ်လႄႈ မႆႈၸႂ်ဝႆႉယူႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ႁဝ်းမႃးထွမ်ႇတူၺ်းၶေႃႈမုၼ်းတၢင်းႁူင်းၵၢၼ်ႁူင်းငၢၼ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈဝႃးၼႆႉ ၶႃႈၵေႃႈၶတ်းၸႂ်ႁႃၶေႃႈမုၼ်းဢၼ်ၼႆႉပႃးၶႃႈၼေႃႈ။ ဢၼ်ၼႆႉပိူၼ်ႈၵေႃႈတႅမ်ႈဝႆႉၸိူင်ႉၼႆၶႃႈၼႄႇ တေယွၼ်းဢၢၼ်ႇလႄႈပၼ်ပီႈၼွင်ႉႁဝ်းၶႃႈၼႃႇ။ ၶွမ်ႇပၼီႇဢၼ်ၼႆႉၵေႃႈမီးဝႆႉယူႇတီႈ ၽဵတ်ႉပူရီၼေႃႈ မိူင်းထႆး ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁဵဝ်ၵေႃႈ ပိူဝ်ႈတႃႇတေၶိုၼ်းပတ်းပူလူမေး ၼင်ႇႁိုဝ် ႁူင်းၵၢၼ်ႁူင်းငၢၼ်း ၶွမ်ႇပၼီႇ ပေႃးတေၸၢင်ႈပၼ်ၵၢၼ်ၵႂႃႇလႆႈၶၢဝ်းယၢဝ်းၼၼ်ႉၼႆသေလႄႈ ၸင်ႇလႆႈပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ 1600 ၵေႃႉၼႆၶႃႈဢေႃႈ။ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉၵေႃႈ ယူႇတီႈၶွမ်ႇပၼီႇၶႃႈၼေႃႈ တေၶပ်းၶိုင်ႁဵတ်းၸွမ်းၼင်ႇပၵ်းပိူင် ၵူႈၸိူဝ်ႉၵူႈလွင်ႈ တေပၼ်ၵႃႈယွတ်ႇတႅၼ်း ၵႃႈသၢႆႈတႅၼ်း လိူဝ်သေၼၼ်ႉၵေႃႈ တေႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ မႃးၸွႆႈမႃးပၼ်လွင်ႈတၢင်းၸွႆႈထႅမ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ မိူဝ်ႈဝႃႈထုၵ်ႇၺႃးပူတ်းဢွၵ်ႇၵၢၼ်ယဝ်ႉၵေႃႈ တေလႆႈႁဵတ်းၸိူင်ႉႁိုဝ် ပႃးၸဵမ်လွင်ႈဝတ်းလွင်ႈဝႆ ဝႃႈလွင်ႈသုၼ်ႇလႆႈငိုၼ်းသၢႆႈတႅၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၶွမ်ႇပၼီႇၼႆႉ မီးၵူၼ်းႁဵတ်းၵၢၼ်ယူႇတင်းသဵင်ႈတင်းမူတ်း 27,041 ၵေႃႉၶႃႈ။ ပေႃးဝႃႈပူတ်းဢွၵ်ႇၽူႈႁၢပ်ႇၵၢၼ် 1600 ၵေႃႉယဝ်ႉၼႆၵေႃႈ တေၵိုတ်းယူႇ 25,441 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ တေႁၵ်ႉသႃ ၼင်ႇႁိုဝ်ၶွမ်ႇပၼီႇၼႆႉ တေယိုၼ်းယၢဝ်းၶၢဝ်းႁိုင်ၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ငဝ်းလၢႆးလွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၼေႃႈ ၵေႃႈပဵၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ လွင်ႈဝႃႈၺႃးပူတ်းဢွၵ်ႇၵၢၼ်ဝႃႈ လွင်ႈႁႃၵၢၼ်ႁႃငၢၼ်းမႂ်ႇ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႆႈဝႃႈပဵၼ်လွင်ႈငၢႆႈၶႃႈၼေႃႈ။ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်းၼႆ မၼ်းဢမ်ႇတေလႆႈသုၵ်ႉသၵ်ႉပႃး လွင်ႈဝတ်းလွင်ႈဝႆ ဝႃႈသင်ဝႃႈ ႁဵတ်းၸိူင်ႉၼႆပႃးထႅင်ႈၼႆၶႃႈၼႃႇ။ ၵွပ်ႈၼၼ် မိူဝ်ႈလဵဝ် ၽႂ်လႂ်တီႈမီးၵၢၼ်မီးငၢၼ်းဝႆႉၵေႃႈ ႁၵ်ႉသႃၵၢၼ်ငၢၼ်းတူဝ်ၸဝ်ႈၵဝ်ႇဝႆႉ ႁင်းၽႂ်ႁင်းမၼ်းၶႃႈလႃႈၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈ ထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလိုဝ်းထႅင်ႈယဝ်ႉ ႁဵတ်းၸိူင်ႉၼႆဢေႃႈၼႆႉၼႃႇ။ မီးၼၢင်းမႄႈဝၢၼ်ႈၵေႃႉၼိုင်ႈၼႃႇ ဢဝ်ၼမ်ႉယႃၶႃႈၸိူဝ်ႉၼႆႉ သႂ်ႇလေႃးၼႂ်းတဝ်ႈၼူမ်း ယဝ်ႉၵေႃႈပၼ်လုၵ်ႈမႄႈလဵင်ႉၵိၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းမႄႈလဵင်ႉၵေႃႉၼိုင်ႈ ႁႃၵူၼ်းမႃးႁဵတ်းၵၢၼ် မႃးႁဵတ်းလွင်ႈမူတ်းသႂ်တီႈႁိူၼ်း ၸၢင်ႈမႄႈဝၢၼ်ႈလၢႆဝၼ်းမႃးၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ ႁႃတၢင်းသိုဝ်ႇတူင်ႇၵူၼ်းၶႃႈၼေႃႈ။ မၼ်းတေမီးၵုမ်ႇဝႃႈ မီးမႄႈဝၢၼ်ႈႁပ်ႉၵိၼ်ၸၢင်ႈ ႁဵတ်းလွင်ႈမူတ်းသႂ်ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼႃႇ။ မၼ်းၼၢင်းၵေႃႈ ၵႂႃႇႁႃၵႂႃႇတူၺ်းႁေ ဝူၼ်ႉဝႃႈ ဢမ်ႇပဵၼ်ဢီႈသင်ယဝ်ႉ ႁဵတ်းၸိူင်ႉၼႆၼေႃႈ။ ၶႃႈၵေႃႈ ၸၢင်ႈၼၢင်းမႄႈဝၢၼ်ႈၵေႃႉၼႆႉမႃး ၽိူဝ်ႇဝႃႈမႃးထိုင်တီႈႁိူၼ်းယဝ်ႉၼႆ ၶိင်ႇၶၢဝ်းယၢမ်းမွၵ်ႈၵၢင်ဝၼ်းၸိူင်ႉၼႆယဝ်ႉၼႆၶႃႈဢေႃႈ။ တင်းမႄႈထဝ်ႈၶႃႈၼေႃႈ မႄႈၶွင်ၼၢင်းမႄႈလဵင်ႉၼႆႉၶႃႈ ၵေႃႈဢဝ်လုၵ်ႈဢွၼ်ႇၼႆႉ ၶိုၼ်ႈၵႂႃႇၼွၼ်း ယဝ်ႉၵေႃႈ ယိပ်းတဝ်ႈၼူမ်းၶိုၼ်ႈၵႂႃႇပႃးၸွမ်းၼႆၶႃႈ။ လုၵ်ႈဢွၼ်ႇၼႆႉ တိုၵ်ႉလဵၵ်ႉယူႇၶႃႈၼေႃႈ ၵေႃႈတိုၵ်ႉၵိၼ်ၼူမ်းယူႇ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉၼႆ လုၵ်ႈဢွၼ်ႇၼႆႉၵေႃႈ ၵိၼ်ၵႂႃႇဝႃႈ ၼမ်ႉၼႆႉၼႃႇ ၼမ်ႉၼူမ်းဢၼ်လေႃးၼမ်ႉယႃၶႃႈၸိူဝ်ႉၼႆႉၶႃႈ။ ၵမ်းၼႆႉ မႄႈထဝ်ႈၵေႃႈဝႃႈ ဢေး ႁဵတ်းသင်လႆႈယိၼ်းသဵင်ဢၢႆ ပႅၵ်ႇပႅၵ်ႇပိူင်ပိူင်ဝႆႉလႃႇၼႆ ဢေးၼေႃႈ ၼမ်ႉၼူမ်းၼႆႉၼႆ။ ၵမ်းၼႆႉ မႄႈထဝ်ႈၼႆႉၵေႃႈ ဢဝ်မႃးၼူမ်တူၺ်းၼႆၵေႃႈ ဢူဝ်းႁူဝ်း ပဵၼ်သဵင်ဢၼ်ၼမ်ႉယႃၶႃႈၸိူဝ်ႉၼႆႉလီလီဝႃႈ ႁဵတ်းၼႆၼေႃႈ။ ၽိူဝ်ႇဝႃႈမႃးၸိမ်းတူၺ်းၼႆၵေႃႈ မၼ်းၵေႃႈၶူမ်ၶူမ်ဝႆႉ ႁဵတ်းၸိူင်ႉၼႆၼႃႇ။ ႁဵတ်းၼၼ်ယဝ်ႉၵေႃႈ မႄႈထဝ်ႈၵေႃႈဝႃႈ ဢူဝ်း မၼ်းပဵၼ်ၼမ်ႉယႃၶႃႈၸိူဝ်ႉတႄႉတႄႉယဝ်ႉဢႃႈၼႆ ႁဵတ်းၸိူင်ႉၼႆၼေႃႈ။ ဢရသႃႇမၼ်းၶူမ်ၶူမ် ယိၼ်းၶူမ်ၶူမ်ဝႃႈႁဵတ်းၼႆ။ ၵမ်းၼႆႉၵေႃႈ ႁိပ်းၼႅတ်ႈလၢတ်ႈၵႂႃႇတီႈမႄႈလုၵ်ႈဢွၼ်ႇၼႆႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉၵေႃႈ ပဵၼ်မႄႈလႆႈႁူႉၸိူင်ႉၼႆၵေႃႈ တူၵ်းၸႂ်ႁႅင်းၼႃႇၼၼ်ႉၶႃႈၼႃႇ။ သိုပ်ႇၼၼ်ႉၼႆ ၶဝ်ၵေႃႈႁိပ်းၼႅတ်ႈဢဝ်လုၵ်ႈဢွၼ်ႇၼႆႉ ၵႂႃႇတီႈႁူင်းယႃၼႆၶႃႈဢေႃႈ။ ၵေႃႈပဵၼ်မႄႈလုၵ်ႈဢွၼ်ႇတႄႉၵေႃႈ ဢလူဝ်း တူၵ်းဢူၵ်းတူၵ်းၸႂ် ၵူဝ်ၵူဝ်ႁႄႁႄ သမ်ႉပေႃးသၼ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပၼ်တၢင်းၽိတ်းတူဝ်ၸဝ်ႈၵဝ်ႇ မၼ်းၸင်ႇဝႃႈ ၸႂ်လမ်တေႃႇတူဝ်ၸဝ်ႈၵဝ်ႇၶိုၼ်း ႁဵတ်းသင်လႄႈ တေၸၢင်ႈၵူၼ်းမႃးႁဵတ်းၵၢၼ်တီႈႁိူၼ်းၼႆႉ ဢမ်ႇလွပ်ႈၶွပ်ႈ ဢမ်ႇတူၺ်းလီလီ ဢမ်ႇလဵပ်ႈႁဵၼ်းလီလီ ၸၢင်ႈၽူႈလႂ်ၽႂ်မႃးၵေႃႈ ဢမ်ႇႁူႉဝႃႈ ထိုင်တီႈပဵၼ်ၽေးတေႃႇလုၵ်ႈတူဝ်ၸဝ်ႈၵဝ်ႇၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ပေႃႈထဝ်ႈၼေႃႈ ၵေႃႈမႃးထိုင်တီႈႁိူၼ်းႁေ ၵမ်းၼႆႉမႃးထၢမ် ၼၢင်းမႄႈဝၢၼ်ႈၼၼ်ႉၶႃႈၼေႃႈဝႃႈ မိူဝ်ႈၵႆႈၼႆႉ သူဢဝ်ဢီႈသင်သႂ်ႇလေႃး တဝ်ႈၼူမ်းလုၵ်ႈဢွၼ်ႇ ႁဵတ်းၼႆ။ ၵမ်းၼႆႉ ၼၢင်းမႄႈဝၢၼ်ႈၵေႃႈဝႃႈ ဢမ်ႇလႆႈဢဝ်သင်သႂ်ႇၶႃႈ ၶႃႈဢဝ်ၽႃႈၸဵတ်ႉၵူၺ်းဢေႃႈ ႁဵတ်းၼႆ။ ၵမ်းၼႆႉ ပေႃႈထဝ်ႈၵေႃႈလၢတ်ႈထႅင်ႈဝႃႈ ၼႂ်းတဝ်ႈၼူမ်းၼၼ်ႉ မၼ်းမီးၼမ်ႉယႃၶႃႈၸိူဝ်ႉဢေႃႈၼႆ ပဵၼ်တႅတ်ႉထေႃး ဢၼ်ဝႃႈၼၼ်ႉၶႃႈၼႃႇ ၵူႈၵေႃႉ။ ႁဵတ်းၼၼ်ႁေၵေႃႈ ပေႃႈထဝ်ႈၵေႃႈဝႃႈ ၼႂ်းတဝ်ႈၼူမ်းၼႆႉ မၼ်းမီးၼမ်ႉယႃၶႃႈၸိူဝ်ႉ မိူဝ်ႈလဵဝ်ၼွင်ႉဢွၼ်ႇၵေႃႈလႆႈၵႂႃႇတီႈႁူင်းယႃယဝ်ႉၼႃႇၼႆ။ ၵမ်းၼၼ်ႉ ၼၢင်းမႄႈဝၢၼ်ႈၵေႃႈလၢတ်ႈဝႃႈ ၶႃႈဢမ်ႇႁူႉ ၶႃႈဢမ်ႇတွင်းလႄႈဝႃႈ ၶႃႈႁဵတ်းသင်ၵေႃႈ ၵေႃႈဢမ်ႇႁူႉၼႆ ၵေႃႈပၢႆႈဢွၵ်ႇႁိူၼ်းၵႂႃႇ ႁဵတ်းၸိူင်ႉၼႆဝႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈမႃးတူၺ်းတီႈၼႂ်းၵွင်ႈထႆႇ CCTV ၼေႃႈ ၵေႃႈပေႃးဝႃႈ မိူဝ်ႈလဵဝ်လၢႆလၢႆတီႈ ပိူၼ်ႈၵေႃႈသႂ်ႇဝႆႉၵွင်ႈထႆႇ CCTV ၼႃႇ ၵေႃႈလႆႈႁူပ်ႉထူပ်းႁၼ်ဝႃႈ ၼၢင်းမႄႈဝၢၼ်ႈၵေႃႉၼႆႉၶႃႈၼႃႇ ဢဝ်တဝ်ႈၼူမ်းလုၵ်ႈဢွၼ်ႇၼႆႉမႃးႁေ ယဝ်ႉၵေႃႈဢဝ်ၼမ်ႉယႃၶႃႈၸိူဝ်ႉၼႆႉ ထွၵ်ႇသႂ်ႇႁႄၼႆႉ မိူၼ်ၸိူင်ႉဝႃႈ တင်ႈၸႂ်တင်ႈၶေႃးသေလႄႈႁဵတ်းၶႃႈ။ ပေႃးယဝ်ႉၵေႃႈ ဢဝ်ၼမ်ႉတဝ်ႈၼူမ်းၶွင်လုၵ်ႈဢွၼ်ႇၼႆႉ ၵႂႃႇဝၢင်းဝႆႉတီႈၵဝ်ႇ မိူၼ်ၵဝ်ႇ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မီးၽၢင်ႁၢင်ႈလွၵ်ႇႁဵတ်းလွင်ႈသၢင်ႈ လၢၵ်ႇလၢၵ်ႇလၢႆလၢႆ လၢႆၸိူဝ်ႉလၢႆပိူင်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီၼႃႇၶႃႈၼေႃႈ တီႈလုၵ်ႈဢွၼ်ႇၼႆႉၵေႃႈ ထိုင်တီႈႁူင်းယႃၶိုတ်းတၼ်းႁေၵေႃႈ တၢင်းၾၢႆႇႁူင်းယႃၶဝ် ပိူၼ်ႈၵေႃႈၼႅတ်ႈယုတ်းယႃ ၼႅတ်ႈထတ်းၵမ်းလဵဝ်ၶႃႈၼႃႇ ၵေႃႈလွတ်ႈၽေး။ ၵူၺ်းၼႃႇဝႃႈ တၢင်းၾၢႆႇမေႃယႃၶဝ်တႄႉၵေႃႈဝႃႈ ႁႂ်ႈပၵ်းတႃပႂ်ႉတူၺ်းထႅင်ႈၼၼ်ႉၼႃႇၼေႃႈ ပႆႇ ႁႂ်ႈပႂ်ႉတူၺ်းၵွၼ်ႇဝႃႈ ၸွင်ႇမၼ်းတေပဵၼ်သင်သင်မႃးထႅင်ႈႁဵတ်းၼႆ။ တၢင်းမေႃယႃၶဝ်ၵေႃႈ ၼႄႉၼမ်းဝႃႈ ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈဝႆႉပႃးလႄႈ ႁဵတ်းၼႆၼေႃႈ။ လိူဝ်သေၼၼ်ႉၵေႃႈ ႁႂ်ႈဢဝ်ၼမ်ႉၼူမ်းၼႆႉ ၵႂႃႇၵူတ်ႇထတ်းတူၺ်းဝႃႈ မၼ်းမီးၵွင်ႈဢီႈသင်ၸိူင်ႉႁိုဝ်ၽွင်ႈ ပိူဝ်ႈတႃႇတေဢဝ်တၢင်းၽိတ်း ၼၢင်းမႄႈဝၢၼ်ႈၵေႃႉၼႆႉ ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈ ၶၢဝ်ႇငၢဝ်းဢၼ်ၼႆႉ ပိုၼ်ၽႄႈၵႂႃႇယဝ်ႉၶႃႈၼႃႇ ၵေႃႈမီးၵူၼ်းၵေႃႉၼိုင်ႈၶဝ်ၼႆႉၵေႃႈ မႃးတႅမ်ႈတၢင်ႇ တၢင်ႇပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ ဝႃႈ ၶဝ်ၵေႃႈယၢမ်ႈႁၼ်ၼၢင်းမႄႈဝၢၼ်ႈၵေႃႉၼႆႉၼႆၶႃႈၼေႃႈ။ ၼၢင်းမႄႈဝၢၼ်ႈၵေႃႉၼႆႉၼႆႉ မၼ်းႁဵတ်းဢမ်ႇသိုဝ်ႈဢမ်ႇယူဝ်းၼႆၶႃႈဝႃႈ။ ပေႃးမႃးတူၺ်းသၢႆငၢႆငဝ်းလၢႆးမၼ်းၼႆႉတႄႉ မၼ်းတေႁဵတ်းဢသင် မိူၼ်ၸိူင်ႉၼင်ႇဝႃႈ ဢဝ်ယႃႈယႃပၼ်လုၵ်ႈဢွၼ်ႇၵိၼ်။ ၵမ်းၼႆႉ ၵူၼ်းတီႈႁိူၼ်းၵေႃႈ ႁိပ်းၼႅတ်ႈဢဝ်လုၵ်ႈဢွၼ်ႇၼႆႉ ၵႂႃႇႁူင်းယႃ။ မိူဝ်ႈၽူႈလႂ်ၽႂ်ဢမ်ႇယူႇႁိူၼ်းယဝ်ႉၼၼ်ႉၼႆ မၼ်းၼၢင်းၼႆႉၵေႃႈ တေလၵ်ႉဢဝ်ၶူဝ်းၶွင်တီႈၼႂ်းႁိူၼ်းၼေႃႈ ဢမ်ႇဝႃႈတေပဵၼ်ၶေႃႈမုၼ်း ၶူဝ်းၶွင်ငိုၼ်းၶမ်း ၵူႈသမ်ႇသႅၼ်းပိူင် ဝႃႈသင်ဝႃႈ ႁဵတ်းၸိူင်ႉၼႆၵႂႃႇၶႃႈဢေႃႈ။ လီၵူဝ်တႄႉတႄႉယဝ်ႉ ႁဵတ်းၸိူင်ႉၼႆဢေႃႈ။ ပိူၼ်ႈၵေႃႈ မႃးတႅမ်ႈတၢင်ႇပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈယႂ်ႇဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ တွၼ်ႈတႃႇတီႈၼႂ်းမိူင်းထႆးတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပႃၼဝ်ႈတူဝ်ၼိုင်ႈ ပႃးၵၼ်ၼဝ်ႈတင်းသႃႉ ႁဵတ်းၼႆၼႃႇ။ မႄႈဝၢၼ်ႈလၢႆးဝၼ်းၼႆႉ မၼ်းတေမီးဢမ်ႇၸႂ်ႈ မၢင်ၵေႃႉၼႆႉ ပိူၼ်ႈႁပ်ႉၸၢင်ႈ ၽႂ်လႄႈၸၢင်ႈမႃးၵေႃႈ ၵႂႃႇႁဵတ်းပၼ်ႁႂ်ႈၼႆၼေႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ၸၢင်ႈမႄႈဝၢၼ်ႈၼႆႉၵေႃႈ မိူဝ်ႈတေၸၢင်ႈၽူႈလႂ်ၽႂ်သေဝႃႈ မႃးႁဵတ်းၵၢၼ်ႁဵတ်းငၢၼ်းၼႆႉ ၵိုင်ႇလီလႆႈၾၢင်ႉၼမ်ၼမ်ၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ လူဝ်ႇထၢႆႇဝတ်ႉၶဝ်ဝႆႉၼႆႉ တေလီၶႃႈၼေႃႈ။ ပေႃးဝႃႈပဵၼ်တႂ်ႈပဵၼ်ၼိူဝ်မႃးၼႆ ၼင်ႇႁိုဝ်တေၸၢင်ႈၸွမ်းႁႃတူဝ်လႆႈငၢႆႈၼၼ်ႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။